ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ တွၼ်ႈႁဵၼ်းလိၵ်ႈထႆး ၼႂ်းတွၼ်ႈၼႆႉၼႆႉ မႃးႁဵၼ်းၸွမ်းၵၼ် တွၼ်ႈၵၢၼ်ၽၼ်သရႃႇဢၵ်ႉသွၼ် တၢမ်သရႃႇဢိူဝ်ႇ သရႃႇဢိူဝ်ႇ ၼႆၶႃႈၼေႃႈ။ သရႃႇမႄႈၵပ်းငဝ်ႈ ဢိူဝ်ႇ ဢိူဝ်ႇ ၼႆၶႃႈ။ ဢေႃႈၶႃႈ ၵႂႃႇႁဵၼ်းၸွမ်းၵၼ်ၼႆၶႃႈ။ ၵၢၼ်ၽၼ်သရႃႇဢၵ်ႉသွၼ် တၢမ်သရႃႇဢိူဝ်ႇ သရႃႇဢိူဝ်ႇ ဢၵ်ႉသွၼ်ၵၢင် သဵင်ၵၢင် တွၼ်ႈတႃႇၼႂ်းသဵင်ၵၢင်ၶႃႈၼေႃႈ။ ၵေႃဢိူဝ်ႇ ဢၢၼ်ႇဝႃႈ ၵိူဝ်ႇ၊ ၵေႃဢိူဝ်ႇ ဢၢၼ်ႇဝႃႈ ၵိူဝ်ႇ၊ ၵေႃဢိူဝ်ႇ ဢၢၼ်ႇဝႃႈ ၵိူဝ်ႇ မႆႉဢဵၵ်ႇ ၵိူဝ်ႇ၊ ၵေႃဢိူဝ်ႇ ဢၢၼ်ႇဝႃႈ ၵိူဝ်ႇ မႆႉထူဝ်း ၵိူဝ်ႇ၊ ၵေႃဢိူဝ်ႇ ဢၢၼ်ႇဝႃႈ ၵိူဝ်ႇ မႆႉတလီ ၵိူဝ်ႇ၊ ၵေႃဢိူဝ်ႇ ဢၢၼ်ႇဝႃႈ ၵိူဝ်ႇ မႆႉၸတဝႃႈ ၵိူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ တၢင်းလင်မၼ်းတေမိူၼ်ၸိူင်ႉ ပႃးသဵင်ဢႃႇ ၼႆၶႃႈၼေႃႈ။ ဢႃႇ ဢႃႇ ၼႆၸိူင်ႉၼၼ်ၶႃႈၼေႃႈ။ မိူၼ်ၼင်ႇ ဢိူဝ်ႇ ၼႆၶႃႈၼေႃႈ။ မၼ်းတေမီးဢႃႇ တင်းသွင်တၢင်းဝႃႈ ပႆႇယၵ်း ဢိူဝ်ႇ ဢိူဝ်ႇ ယဝ်ႉၵေႃႈ ဢႃႇ ယၵ်း ဢႃႇ ၸွမ်းၸိူင်ႉၼၼ် ဢိူဝ်ႇ ၼႆၶႃႈ။ မၼ်းတေၸၼ်သဵင်ပဵၼ်သဵင်ဢႃႇၶႃႈၼေႃႈ။ ဢႃႇ ဢႃႇ ၶႃႈၼေႃႈ။ ၵေႃဢိူဝ်ႇ ဢၢၼ်ႇဝႃႈ ၵိူဝ်ႇ ၶႃႈၼေႃႈ။ ပေႃႈၸေႃႉၵေႃႈ ၸေႃႉဢိူဝ်ႇ ဢၢၼ်ႇဝႃႈ ၸိူဝ်ႇ၊ တေႃႉဢိူဝ်ႇ ဢၢၼ်ႇဝႃႈ တိူဝ်ႇ၊ ပေႃႉဢိူဝ်ႇ ဢၢၼ်ႇဝႃႈ ပိူဝ်ႇ မႆႉဢဵၵ်ႇ ပိူဝ်ႇ မႆႉထူဝ်း ပိူဝ်ႇ မႆႉတလီ ပိူဝ်ႇ မႆႉၸတဝႃႈ ပိူဝ်ႇ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ပွင်ႇၸႂ်ၵၼ်ငၢႆႈယူႇၶႃႈၼေႃႈ။ ၵၢၼ်ၽၼ်သရႃႇဢၵ်ႉသွၼ် တၢမ်သရႃႇဢိူဝ်ႇ သရႃႇဢိူဝ်ႇ ဢၵ်ႉသွၼ်သုင် သဵင်သုင် ၼႆၶႃႈ။ တွၼ်ႈတႃႇၼႂ်းသဵင်သုင်ၶႃႈၼေႃႈ။ ၶေႃဢိူဝ်ႇ ဢၢၼ်ႇဝႃႈ ၶိူဝ်ႇ၊ ၶေႃဢိူဝ်ႇ ဢၢၼ်ႇဝႃႈ ၶိူဝ်ႇ၊ ၶေႃဢိူဝ်ႇ ဢၢၼ်ႇဝႃႈ ၶိူဝ်ႇ မႆႉဢဵၵ်ႇ ၶိူဝ်ႇ၊ ၶေႃဢိူဝ်ႇ ဢၢၼ်ႇဝႃႈ ၶိူဝ်ႇ မႆႉထူဝ်း ၶိူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉသမ်ႉတေပဵၼ် ၶိူဝ်ႇၶႃႈၼေႃႈ။ လႄႈ ပေႃးသရႃႇဢိူဝ်ႇၼႆႉ တေပဵၼ်သဵင်ၶိူဝ်ႇ ၼႆၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်သဵင်သုင်ၶႃႈၼေႃႈ။ ပေႃးဢဝ် ထေႃၵေႃႈ ထိူဝ်ႇ၊ ၽေႃၵေႃႈ ၽိူဝ်ႇ၊ သေႃၵေႃႈ သိူဝ်ႇ ၸိူင်ႉၼၼ်ၶႃႈၼေႃႈ။ သေႃဢိူဝ်ႇ ဢၢၼ်ႇဝႃႈ သိူဝ်ႇ၊ ပေႃးသႂ်ႇမႆႉဢဵၵ်ႇၵေႃႈ သိူဝ်ႇ၊ မႆႉထူဝ်းၵေႃႈ သိူဝ်ႇ ၸိူင်ႉၼၼ်ၶႃႈၼေႃႈ။ ၶေႃဢိူဝ်ႇ ၶိူဝ်ႇ ၶႃႈၼေႃႈ။ ဢေႃႈၶႃႈ ဢွၵ်ႇသဵင်ၸိူင်ႉၼၼ်ၶႃႈၼေႃႈ။ ၵၢၼ်ၽၼ်သရႃႇဢၵ်ႉသွၼ် တၢမ်သရႃႇဢိူဝ်ႇ သရႃႇဢိူဝ်ႇ ဢၵ်ႉသွၼ်တမ်ႇ သဵင်တႅမ်ႇ။ ဢေႃႈၶႃႈ တွၼ်ႈတႃႇၼႂ်းသဵင်တႅမ်ႇၶႃႈၼေႃႈ။ ၶေႃဢိူဝ်ႇ ၶိူဝ်ႇ ၼႆၶႃႈၼေႃႈ။ ၼႆႉသမ်ႉတေပဵၼ်သရႃႇဢိူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ တေဢွၵ်ႇပဵၼ်သဵင်ၸမ်ႈတႂ်ႈ ၶိူဝ်ႇ ၶိူဝ်ႇ ဢႃႇ ၼႆၶႃႈၼေႃႈ။ မၼ်းတေဝႃႈ ဢႃႇ လီလီဝႃႈ ၶိူဝ်ႇ ၶႃႈၼေႃႈ။ မၼ်းတေၸၼ်ၸိူင်ႉၼၼ်ၶႃႈ။ ၶေႃဢိူဝ်ႇ ၶိူဝ်ႇ၊ ၶေႃဢိူဝ်ႇ ၶိူဝ်ႇ မႆႉဢဵၵ်ႇ ၶိူဝ်ႇ၊ ၶေႃဢိူဝ်ႇ ၶိူဝ်ႇ မႆႉထူဝ်း ၶိူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ တေဢွၵ်ႇသဵင်ၸိူင်ႉၼႆၶႃႈၼေႃႈ။ ငေႃၵေႃႈ ငေႃဢိူဝ်ႇ ငိူဝ်ႇ၊ ငေႃဢိူဝ်ႇ ငိူဝ်ႇ မႆႉဢဵၵ်ႇ ငိူဝ်ႇ မႆႉထူဝ်း ငိူဝ်ႇ ၸိူင်ႉၼႆၶႃႈၼေႃႈ။ လေႃဢိူဝ်ႇၵေႃႈ လိူဝ်ႇ၊ လေႃဢိူဝ်ႇ လိူဝ်ႇ ၼႆၶႃႈၼေႃႈ။ လေႃဢိူဝ်ႇ လိူဝ်ႇ မႆႉဢဵၵ်ႇ လိူဝ်ႇ၊ လေႃဢိူဝ်ႇ လိူဝ်ႇ မႆႉထူဝ်း လိူဝ်ႇ ၼႆၶႃႈၼေႃႈ။ ဝေႃၵေႃႈ ဝိူဝ်ႇ မႆႉဢဵၵ်ႇ ဝိူဝ်ႇ မႆႉထူဝ်း ဝိူဝ်ႇ တေဢွၵ်ႇသဵင်ၸိူင်ႉၼၼ်ၶႃႈ။ ၼေႃဢိူဝ်ႇ ၼေႃဢိူဝ်ႇ ၼိူဝ်ႇ မႆႉဢဵၵ်ႇ ၼိူဝ်ႇ မႆႉထူဝ်း ၼိူဝ်ႇ ၶႃႈၼေႃႈ။ ထေႃဢိူဝ်ႇၵေႃႈ ထေႃဢိူဝ်ႇ ထိူဝ်ႇ ၸိူင်ႉၼၼ်ၼေႃႈ။ ဢေႃႈၶႃႈ ပေႃးဢဝ် ၽေႃဢိူဝ်ႇၼႆၵေႃႈ တေပဵၼ် ၽိူဝ်ႇ ၸိူင်ႉၼၼ်ၼေႃႈ။ မေႃဢိူဝ်ႇ မိူဝ်ႇ၊ ငေႃဢိူဝ်ႇ ငိူဝ်ႇ၊ ၼေႃဢိူဝ်ႇ ၼိူဝ်ႇ၊ ထေႃဢိူဝ်ႇ ထိူဝ်ႇ ၼႆၶႃႈ။ ဢေႃႈၶႃႈ တေဢွၵ်ႇသဵင်ၸိူင်ႉၼႆၶႃႈၼေႃႈ။ ယုမ်ႇယမ်ဝႃႈ တေမေႃဢွၵ်ႇသဵင်ၵၼ်ၶႃႈၼေႃႈ။ ဢေႃႈၶႃႈ ပေႃးၵႂႃႇႁၼ်မိူဝ်ႈၼႆႉၵေႃႈ တေဢွၵ်ႇသဵင်ၸိူင်ႉၼႆၶႃႈၼေႃႈ။ သင်ဝႃႈဢမ်ႇပွင်ႇၸႂ်ၼႆၵေႃႈ တွင်ႈထၢမ်ဝႆႉ ၶွမ်းမႅၼ်ႉလႆႈဝႆႉၶႃႈၼေႃႈ။ ဢေႃႈၶႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး လႄႈ တိတ်းတၢမ်းဝႆႉပၼ်ပႃးၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။